မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ပေႃႈမႄႈပီႈၼွင်ႉၶဝ်တင်းသဵင်ႈၶႃႈ ႁၵ်ႉၵူႈၵေႃႉၶႃႈ မႂ်ႇသုင်ၶႃႈ။ သိုပ်ႇလၢတ်ႈလွင်ႈႁိူၼ်းၶႃႈ လွင်ႈႁေႃလွင်ႈႁိူၼ်း ပုၼ်ႈတႃႇႁဵတ်းႁေႃႁဵတ်းႁိူၼ်း ႁဵတ်းႁိူၼ်းႁႂ်ႈမႅၼ်ႈမဵဝ်းမၼ်း ႁဵတ်းႁိူၼ်းႁႂ်ႈမႅၼ်ႈၸွမ်းႁိူၼ်းပႅတ်ႇလင် ဢၼ်ပိူၼ်ႈႁွင်ႉဝႃႈ တီႇလီႇႁူင်ႇၸုၺ်ႉ။ ပေႃးဝႃႈႁႂ်ႈမႅၼ်ႈၸွမ်းႁိူၼ်းဢၼ်ပိူၼ်ႈႁဵတ်းႁႂ်ႈမိူင်းပိူၼ်ႈ ဢၼ်တီႈၼႂ်းမိူင်းပိူၼ်ႈ ဢၼ်မိူင်းဢၼ်ပိူၼ်ႈၶိုၼ်ႈယႂ်ႇမႂ်ႇသုင်ႁႂ်ႈလႆႈ ပိူၼ်ႈႁဵတ်းႁိူၼ်း ပိူၼ်ႈႁဵတ်းႁႂ်ႈလႆႈၶိုၼ်ႈယႂ်ႇမႂ်ႇသုင် ပိူၼ်ႈပဵၼ်သထေးၼႆႉ ႁဝ်းၶႃႈတေမႃးလၢတ်ႈၼႄပေႃႈမႄႈပီႈၼွင်ႉၶဝ် ပေႃးၵေႃႉလႂ်ၽူႈလႂ်ၽႂ်ၶႂ်ႈႁဵတ်းႁိူၼ်း ႁႂ်ႈမၼ်းမႅၼ်ႈၸွမ်းၼင်ႇလွၵ်းလၢႆးပၵ်းပိူင်ႁိူၼ်း ဢၼ်ႁိူၼ်းဢၼ်ဝႃႈႁဵတ်းဢဝ်ယူႇလီၵိၼ်ဝၢၼ် ႁဵတ်းဢဝ်ၵေႃႈလွတ်ႈၽေး ႁဵတ်းဢဝ်ၵေႃႈႁၵ်ႉၵၼ်ၽွမ်ႉၵၼ် ႁဵတ်းဢဝ်ၵေႃႈလႆႈဢႃႇယုယိုၼ်းယၢဝ်းၼေႃႈ။ ယူႇတီႈႁိူၼ်းႁဝ်းၶႃႈၼႆႉ ထီႉၼိုင်ႈၼႆႉပဵၼ်ႁိူၼ်းၵမ်းလဵဝ်ၶႃႈ။ ပေႃးဝႃႈၵူၼ်းၵူႈၵေႃႉ ပေႃးၵၢင်ဝၼ်းၵႂႃႇႁဵတ်းၵၢၼ် ပေႃးၵၢင်ၶမ်ႈၼႆႉမႃးၸူႉၵၼ်တီႈႁိူၼ်း မႃးၼွၼ်းတီႈႁိူၼ်း ၵွပ်ႈပိူဝ်ႈၸိူင်ႉၼၼ်ၼႆႉ ႁိူၼ်းၼႆႉလမ်ႇလွင်ႈထီႉၼိုင်ႈၶႃႈၼေႃႈ။ ၶႃႈတေဢၢၼ်ႇၼႄလွင်ႈႁိူၼ်းယေး လွင်ႈႁေႃလွင်ႈႁိူၼ်း ဢၼ်ဝႃႈႁဵတ်းႁိူၼ်းၸိူင်ႉႁိုဝ် ႁဵတ်းႁေႃႁဵတ်းႁိူၼ်းၸိူင်ႉႁိုဝ်လႄႈ ယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်း ႁၵ်ႉၵၼ်ၽွမ်ႉၵၼ် ယဝ်ႉၵေႃႈပဵၼ်ၵူၼ်းမီးၼႃႇ ပဵၼ်ၵူၼ်းမၢၵ်ႈၵူၼ်းမီး။ ၶေႃႈထီႉၼိုင်ႈၶႃႈ ၶေႃႈထီႉၼိုင်ႈ ႁိူၼ်းၼႆႉ ဝၢႆႇၵႂႃႇတၢင်းၸၢၼ်း ႁႃၵိၼ်ငၢႆႈ ဝၢႆႇၵႂႃႇတၢင်းၸၢၼ်း ႁႃၵိၼ်ငၢႆႈ လႆႈငိုၼ်းငၢႆႈ။ ပေႃးဝႃႈႁိူၼ်းၽႂ်ဝၢႆႇၵႂႃႇတၢင်းၸၢၼ်း မၼ်းမိူၼ်ၼင်ႇၵူၼ်းၽၢႆးႁိူဝ်း လွင်ႈၸွမ်းၼမ်ႉၼႃႇ ၵူၼ်းၽၢႆးႁိူဝ်း လွင်ႈၸွမ်းၼမ်ႉ။ ပေႃးႁဝ်းၵႂႃႇၶီႇႁိူဝ်း ပေႃးႁဝ်းၼင်ႈၼိူဝ်ႁိူဝ်း ပွႆႇလွင်ႈၵႂႃႇၸွမ်းၼမ်ႉ ပေႃးၼႆၸိုင် ႁဝ်းလူဝ်ႇၶတ်းႁူဝ်မၼ်းၵူၺ်း ႁဝ်းၶႂ်ႈႁိူင်းၵၢင်လႂ်ၵေႃႈငၢႆႈၼႃႇ။ မၼ်းမိူၼ်ၸိူင်ႉၼၼ်ၶႃႈ။ ပေႃးဝႃႈႁိူၼ်းလႂ် ၵေႃႉလႂ် ၸဝ်ႈလႂ် ပေႃးႁိူၼ်းၽႂ် ဝၢႆႇၵႂႃႇတၢင်းၸၢၼ်း ပေႃးၼႆၸိုင် ႁႃၵိၼ်ငၢႆႈ ႁႃငိုၼ်းလႆႈငၢႆႈ ယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်း ႁၵ်ႉၵၼ် မၢၵ်ႈမီးငိုၼ်းၶမ်း မိူၼ်ၼင်ႇလုင်းသြႃႇဝႃႈၶႃႈ။ ႁိူၼ်းၼႆႉ ပေႃးဝၢႆႇၵႂႃႇတၢင်းႁွင်ႇ ပေႃးဝၢႆႇၵႂႃႇတၢင်းႁွင်ႇၼႆႉ ႁိူဝ်ႉလိူဝ်ပိူၼ်ႈ ယၢပ်ႇလိူဝ်ပိူၼ်ႈ ႁိူဝ်ႉလိူဝ်ပိူၼ်ႈ ႁိူဝ်ႉလိူဝ်ပိူၼ်ႈ ႁိူဝ်ႉလိူဝ်ပိူၼ်ႈ။ ၶေႃႈၵႂၢမ်းဢၼ်ဝႃႈ ႁိူဝ်ႉလိူဝ်ပိူၼ်ႈ ဢၼ်ဝႃႈၼၼ်ႉ ပိူၼ်ႈႁိုဝ်ၼႆဝႃႈ မိူၼ်ႁိုဝ်ၼႆဝႃႈ မိူၼ်ၼင်ႇၵူၼ်းၽၢႆးႁိူဝ်း ၶိုၼ်ႈၸွမ်းၼမ်ႉ။ ပေႃးႁဝ်းၵႂႃႇၶီႇႁိူဝ်း ပေႃးႁဝ်းၽၢႆးႁိူဝ်းၶိုၼ်ႈၸွမ်းၼမ်ႉ ႁဝ်းၵေႃႈလႆႈၶတ်းၸႂ်သႂ်ႇႁႅင်း လႆႈၶတ်းၸႂ်သႂ်ႇႁႅင်း ႁႅင်းတူဝ် ႁႅင်းၸႂ် ႁႅင်းၺၢၼ်ႇပိင်ႇၺႃႇ ၼင်ႇႁိုဝ်ႁိူဝ်းႁဝ်းတေၶိုၼ်ႈလႆႈၼၼ်ႉ လႆႈၶတ်းၸႂ်ႁႅင်းတိၼ် ႁႅင်းမိုဝ်း ႁႅင်းတူဝ် ႁႅင်းၵၢမ်ႇ ႁႅင်းၺၢၼ်ႇပိင်ႇၺႃႇတင်းမူတ်း ၸင်ႇၵွႆႈဢဝ်ႁိူဝ်းၶိုၼ်ႈၸွမ်းၼမ်ႉလႆႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးႁိူၼ်းၽႂ်ဝၢႆႇတၢင်းႁွင်ႇ ႁိူဝ်ႉလိူဝ်ပိူၼ်ႈ ယၢပ်ႇလိူဝ်ပိူၼ်ႈ မိူၼ်ၵူၼ်းၽၢႆးႁိူဝ်းၶိုၼ်ႈၸွမ်းၼမ်ႉၼၼ်ႉၶႃႈ။ ၵမ်းၼႆႉသမ်ႉ ၶေႃႈထီႉသွင် ၶေႃႈထီႉသွင်ၼႆႉ ပေႃးၼွၼ်း ႁႂ်ႈၼွၼ်းၼႂ်းၽႃႈၵၢင်ယုင်း၊ ၼွၼ်းတီႈလႂ်ၵေႃႈ ႁႂ်ႈၼွၼ်းၼႂ်းၽႃႈၵၢင်ယုင်း၊ ၼွၼ်းတီႈႁိူၼ်း ၼွၼ်းၼႂ်းထိူၼ်ႇ ၼွၼ်းၼႂ်းသူၼ် ၼွၼ်းတီႈလႂ်ၵေႃႈယဝ်ႉ သူၸဝ်ႈလူဝ်ႇၼွၼ်းၼႂ်းၽႃႈၵၢင်ယုင်း ၵူႈၵေႃႉၵူႈၵူၼ်း ပုၼ်ႈတႃႇယူႇလီၵိၼ်ဝၢၼ် လွတ်ႈၽေးၶဵၼ် ဢႃႇယုယိုၼ်းယၢဝ်း ၼၼ်ႉၶႃႈဢေႃႈ ၼႃႇ။ ၵူၼ်းၵူႈၵေႃႉ ၼွၼ်းတီႈလႂ်ၵေႃႈ ႁႂ်ႈၼွၼ်းၼႂ်းၽႃႈၵၢင်ယုင်းၶႃႈ။ ၶေႃႈထီႉသၢမ် ၶေႃႈထီႉသၢမ် ႁိူၼ်းႁဝ်း တေယူႇတီႈလႂ် တေႁဵတ်းတီႈလႂ်ၵေႃႈ ႁႂ်ႈတူၺ်း ယႃႇႁႂ်ႈၺႃး မဵဝ်းဢၼ်လႅမ်လႅမ် ၸီႉမႃးၸူးႁိူၼ်းႁဝ်း၊ မႆႉလႅမ် လဵၵ်းလႅမ် ဢမ်ႇၼၼ်ၵေႃႈ လႅမ်တၵႃႉလႅမ်ၵူႈမဵဝ်း။ ပေႃးဢၼ်လႂ်ၸီႉမႃးၸူးႁိူၼ်းႁဝ်း ဢၼ်ၼၼ်ႉတေပဵၼ်ယေႃးၵႃႇ၊ ၵူၼ်းၼႂ်းႁိူၼ်းတေပဵၼ်ယေႃးၵႃႇ။ ႁႂ်ႈဝႄႈၼႃႇ။ ပေႃးဝႄႈဢမ်ႇလႆႈၵေႃႈ ႁႂ်ႈမႃးသိုဝ်ႉ ဢၢင်းဢၼ်လုင်းသြႃႇၶူးမိူင်းလီ သြႃႇၶူးမိူင်းလီ ႁဵတ်းဢွၵ်ႇမႃး သိူဝ်ၵၢပ်ႈလႅဝ်း ဢမ်ႇၼၼ်ၵေႃႈ သိူဝ်ၵၢပ်ႈလၢပ်ႇ ဢမ်ႇၼၼ်ၵေႃႈ ဢၢင်းတိတ်းၽၵ်းတူ ဢၢင်းဢၼ်တိတ်းႁူဝ်ၽၵ်းတူၼၼ်ႉ လူဝ်ႇတိတ်းၵူႈၵေႃႉၶႃႈ။ ဢၢင်းဢၼ်တိတ်းႁူဝ်ၽၵ်းတူၼၼ်ႉ ႁႄႉၵင်ႈလႆႈ ဢၼ်လႅမ်လႅမ်တင်းသဵင်ႈ ႁႄႉၵင်ႈလႆႈၽေး ဢၼ်တေလုၵ်ႉၼွၵ်ႈႁိူၼ်း ၶဝ်ႈမႃးၼႂ်းႁိူၼ်းတင်းသဵင်ႈ။ ပေႃးႁဝ်းၵႂႃႇလႂ် ၵႂႃႇတၢင်းၼွၵ်ႈ ၵႂႃႇၵၢင်ဝၼ်း ၵႂႃႇၵၢင်ၶိုၼ်း ပေႃးမဵဝ်းဢမ်ႇလီမႃးၸွမ်း ပေႃးၼႆၸိုင် ပေႃးႁဝ်းဢဝ်ဢၢင်းတိတ်းဝႆႉတီႈၽၵ်းတူ ပေႃးမႃးႁွတ်ႈတီႈၽၵ်းတူ ပေႃးၼႆ ဢၢင်းဢၼ်ပႂ်ႉၽၵ်းတူၼၼ်ႉ ၶဝ်တေလၢတ်ႈဝႃႈ ဢမ်ႇပၼ်ၶဝ်ႈ ဢမ်ႇလႆႈၶဝ်ႈ ၶဝ်တေႁႄႉၵင်ႈဝႆႉ။ ၵွပ်ႈပိူဝ်ႈၸိူင်ႉၼၼ် ဢၢင်းဢၼ်တိတ်းၽၵ်းတူၼၼ်ႉ လူဝ်ႇတိတ်းၵူႈၵေႃႉ လူဝ်ႇတိတ်းၵူႈႁိူၼ်းၶႃႈ။ ႁိူၼ်းၽႂ်ႁိူၼ်းမၼ်း ႁႂ်ႈတိတ်းဢၢင်းတိတ်းၽၵ်းတူဝႆႉ။ လိူဝ်သေႁႄႉၵင်ႈၽေးဢၼ်လုၵ်ႉတၢင်းၼွၵ်ႈမႃး သေဢမ်ႇၵႃး ႁႄႉၵင်ႈပႃး မိူဝ်ႈႁဝ်းၵႂႃႇတၢင်းၼွၵ်ႈ ပေႃးဝႃႈႁဝ်းမႃး ၽီဢမ်ႇလီမႃးၸွမ်း မဵဝ်းဢမ်ႇလီမႃးၸွမ်း ပေႃးၼႆၸိုင် မၼ်းႁႄႉၵင်ႈပၼ်လႆႈတႃႇသေႇၶႃႈ။ ပေႃႈမႄႈပီႈၼွင်ႉၶဝ် ႁႂ်ႈသိုဝ်ႉဢၢင်းတိတ်းၽၵ်းတူ တိတ်းဝႆႉၵူႈႁေႃၵူႈႁိူၼ်းၶႃႈၼေႃႈ။ ယဝ်ႉၵေႃႈ ပေႃးႁိူၼ်းၽႂ်ၺႃးဢၼ်လႅမ်လႅမ် ပေႃးၼႆၵေႃႈ ဢဝ်ဢၢင်းတိတ်းၽၵ်းတူ တိတ်းႁႄႉဝႆႉၵမ်းလဵဝ်ၶႃႈ။ ဢၼ်လီၵူဝ်လိူဝ်ပိူၼ်ႈၼႆႉ ပိုၼ်ၵၢင်ႇလူမ်းၶႃႈ ပိုၼ်ၵၢင်ႇလူမ်း။ ပေႃးၺႃးသဵၼ်ႈတၢင်းပိုၼ်ၵၢင်ႇလူမ်းၼႆႉ ပဵၼ်ယေႃးၵႃႇၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်လီၵူဝ်လိူဝ်ပိူၼ်ႈတႄႉ ပဵၼ်ပိုၼ်ၵၢင်ႇလူမ်း။ ပေႃးႁိူၼ်းၽႂ်သိုဝ်ႉပိုၼ်ၵၢင်ႇလူမ်း ပေႃးၼႆ လူဝ်ႇလႆႈသိုဝ်ႉဢၢင်းတိတ်းၽၵ်းတူ မင်းၵွၼ်းတိတ်းၽၵ်းတူၼၼ်ႉ တိတ်းဝႆႉၵမ်းလဵဝ်။ ၵွပ်ႈပိူဝ်ႈဝႃႈ မၼ်းတေလႆႈႁႄႉၵင်ႈပၼ် တေလႆႈႁႄႉၵင်ႈပၼ် ဢၼ်မဵဝ်းဢမ်ႇလီတင်းသဵင်ႈၼေႃႈ။ ႁိူၼ်း ႁႂ်ႈတူၺ်းႁိူၼ်းၽႂ်ႁိူၼ်းမၼ်း ယႃႇႁႂ်ႈၺႃးဢၼ်လႅမ်လႅမ် ယႃႇႁႂ်ႈၺႃးပိုၼ်ၵၢင်ႇလူမ်းၼႆၶႃႈၼေႃႈ။ ယဝ်ႉ ၶေႃႈထီႉသီႇ ၶေႃႈထီႉသီႇ ပေႃးႁဝ်းၼွၼ်း ယႃႇပေၼွၼ်းသိုဝ်ႈၽၵ်းတူလႃးလႃးၼႃႇ။ ပေႃးၼွၼ်း ယႃႇပေၼွၼ်းသိုဝ်ႈၽၵ်းတူ။ ၶေႃႈထီႉႁႃႈ ၼႂ်းလုၵ်းလဵဝ် ပေႃးႁဝ်းၼွၼ်းၵေႃႉလဵဝ် လူဝ်ႇလႆႈမီးၵူႇတီႈၼွၼ်းဢၼ်လဵဝ်ၵူၺ်း။ ပေႃးႁဝ်းၼွၼ်းၵေႃႉလဵဝ် ပေႃးမီးၵူႇလၢႆဢၼ် ႁႂ်ႈယႃႉပႅတ်ႈသဵင်ႈသဵင်ႈ။ ပေႃးဝႃႈယႃႉပႅတ်ႈဢမ်ႇလႆႈၵေႃႈ ႁႂ်ႈဢဝ်ၵူႇၼၼ်ႉ ပၵ်းၶိတ်းဝႆႉ ဢဝ်ၵူႇၼၼ်ႉပၵ်းၶိတ်းဝႆႉ ဢဝ်ၶီႈၵႅင်းဝႆႉ ယႃႇႁႂ်ႈၼွၼ်းလႆႈ။ ပေႃးႁဝ်းၼွၼ်းၵေႃႉလဵဝ် ႁႂ်ႈဝႆႉၵူႇဢၼ်လဵဝ်ၼႃႇ။ ပေႃးၵူၼ်းၼွၼ်းၵေႃႉလဵဝ် မီးၵူႇသွင်ဢၼ်သၢမ်ဢၼ်ၼႆႉ ဢမ်ႇလီလႃးလႃးၼႃႇ ဢမ်ႇလီလႃးလႃး။ ပဵၼ်ယေႃးၵႃႇသေဢမ်ႇၵႃး ႁႃၵိၼ်ၶိုၼ်ႈ ယဝ်ႉၵေႃႈ တုၵ်ႉၶ ဢမ်ႇတၼ်းပဵၼ်ၵေႃႈ ပဵၼ်ပွၼ်ႈၵႂႃႇၸိူင်ႉၼၼ်ၵေႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် ပေႃးၽႂ်ၼွၼ်းၼႂ်းႁွင်ႈ ၼိုင်ႈလုၵ်းၼၼ်ႉ ၼွၼ်းလၢႆၵေႃႉ ႁႂ်ႈမီးၵူႇလၢႆဢၼ်။ ပေႃးမီးၼွၼ်းၵေႃႉလဵဝ်ၵေႃႈ ၼွၼ်းမီးၵူႇဢၼ်လဵဝ်။ ပေႃးၼွၼ်းၵေႃႉလဵဝ် မီးၵူႇလၢႆဢၼ်တႄႉ ယႃႉပႅတ်ႈႁေ ဝႆႉဢၼ်လဵဝ်ၼႃႇ။ ပေႃးဝႃႈမီးၵူၼ်းၼွၼ်းတဵမ်ၵူႈဢၼ်ၵူႈဢၼ်တႄႉ လၢႆလၢႆဢၼ်ၵေႃႈလႆႈယူႇၼႃႇ။ ယဝ်ႉၵေႃႈ ၶေႃႈထီႉႁူၵ်း ၼွၼ်း ယႃႇပေဢဝ်တိၼ်ဢွၵ်ႇႁိူၼ်းၼႃႇ။ ဢမ်ႇလီဢဝ်တိၼ်ဢွၵ်ႇႁိူၼ်း။ ပေႃးဢဝ်တိၼ်ဢွၵ်ႇႁိူၼ်း ဢသၢၵ်ႈပွတ်း ၸဵဝ်းတၢႆ။ ၶေႃႈထီႉၸဵတ်း ဢမ်ႇလီဢဝ်ၵွၵ်းႁူဝ်ဢွၵ်ႇႁိူၼ်း။ ပေႃးဢဝ်ၵွၵ်းႁူဝ်ဢွၵ်ႇႁိူၼ်းႁေၼွၼ်း ပေႃးၼႆၸိုင် ၵူၼ်းၼႂ်းႁိူၼ်း ဢမ်ႇႁၵ်ႉၵၼ် ဢမ်ႇထုၵ်ႇၵၼ် ဢမ်ႇမႅၼ်ႈၵၼ် လႄႈ ဢမ်ႇၶႂ်ႈတူၺ်းၼႃႈၵၼ် ဢမ်ႇထွမ်ႇၵႂၢမ်းၵၼ်ၶႃႈ။ ၶေႃႈထီႉပႅတ်ႇ ႁိူၼ်းၼႆႉ ၽၵ်းတူလူဝ်ႇလႆႈၽုၺ်ႇၶဝ်ႈ တိၼ်ၽၵ်းတူလူဝ်ႇလႆႈမီး ၽၵ်းတူၼႃႈ ၽၵ်းတူလင် ႁႂ်ႈမီးၶွပ်ႇ ႁႂ်ႈမီးႁိူၵ်ႇ ႁႂ်ႈမီးၶွပ်ႇ ႁႂ်ႈမီးႁိူၵ်ႇၽၵ်းတူ။ ၵဝ်ႈ ၶေႃႈထီႉၵဝ်ႈ ပိုၼ်ႉႁိူၼ်း ပဵင်းၵၼ် ၽၵ်းတူၽုၺ်ႇၶဝ်ႈ ထၢင်ၶီႈ ဝၢႆႇၶၢင်ႈ ထၢင်ၶီႈလူဝ်ႇလႆႈတႅမ်ႇလူင်း ထၢင်ၶီႈဝၢႆႇၶၢင်ႈ ထၢင်ၶီႈလူဝ်ႇလႆႈတႅမ်ႇလူင်း ၶဝ်ႈၵႂႃႇသွင်ႇၾႆး တေလႆႈတႅမ်ႇလူင်း ၸိူင်ႉၼႆၶႃႈ။ ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ယွၼ်းသူးႁႂ်ႈၵူႈၵေႃႉ ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။